แน่นอน การต่อต้านทุจริตจะสำเร็จได้ ก็เพราะคนอย่างเราร่วมมือกัน สำนักงานประชาสัมพันธ์ที่ 3 กรมประชาสัมพันธ์ มะเร็งปากมดลูกรักษาได้ ถ้าตรวจเจอระยะแรก หญิงไทยอายุ 30 ถึง 59 ปี วันนี้รีบใช้สิทธิบัตรทอง ตรวจมะเร็งปากมดลูกได้ ไม่เสียค่าใช้จ่าย ติดต่อสถานพยาบาลในระบบบัตรทอง หรือจองคิวตรวจผ่านแอปเป๋าตัง เลือกกระเป๋าสุขภาพ หรือขอรับชุดเก็บสิ่งส่งตรวจมะเร็งปากมดลูกด้วยตนเอง ที่ร้านยาและคลินิกการพยาบาล สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ၸွင်ႇႁူႉၶႃႈႁိုဝ် ပွတ်းႁွင်ႇၸိုင်ႈထႆး ႁူပ်ႉထူပ်းၺႃးပၼ်ႁႃၵၢၼ်ၽဝ် သုင်ႁႅင်းတိူဝ်းလိူဝ်သေ 10 လၢၼ်ႉႁႆႈ။ ႁူဝ်ပၢၵ်ႇမၼ်း 90% ၾႆးမႆႈပႃႇထိူၼ်ႇၼၼ်ႉ လုၵ်ႉတီႈၵူၼ်းႁဝ်းၶႃႈ ၽဝ်ႁႃတၢင်းၵိၼ်တၢင်းယမ်ႉ ယႃႈယႃၼႂ်းထိူၼ်ႇၶိူဝ်း လႄႈ ၵၢၼ်ၽဝ်ဝၢႆးလိူဝ်သေ ႁဵတ်းၵၢၼ်ႁႆႈၵၢၼ်သူၼ် ဢမ်ႇဝႃႈတေပဵၼ် ၽိူင်း တူၼ်ႈၶဝ်ႈ တူၼ်ႈၶဝ်ႈၵၢပ်ႇ ဢၼ်ၽုၵ်ႇလဵင်ႉတူဝ်သတ်းၼၼ်ႉ ၼႆယဝ်ႉၶႃႈ ပဵၼ်ပၼ်ႁႃႁဵတ်းႁႂ်ႈၵိူတ်ႇမွၵ်ႇၵႂၼ်းၵွင်ႉ PM 2.5 ပဵၼ်ၽေးႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ။ ဢသၢၵ်ႈႁဝ်းၶႃႈၵေႃႈတေပွတ်း တုမ်ႉတိူဝ်ႉထိုင်တၢင်းပဵၼ်ပွတ်ႇ တၢင်းပဵၼ်ၵႅၼ်ႇသႃႇ တၢင်းပဵၼ်ႁူဝ်ၸႂ်လႄႈ ဢွၵ်းဢေႃ လူႉၵွႆလႆႈၼႆၶႃႈ။ ႁွင်ႈၵၢၼ်ပၢႆးသၢႆႈလႄႈ ထႅၵ်ႉၼူဝ်ႇလူဝ်ႇၸီႇ တၢင်းမိူင်းၸိုင်ႈထႆး ယွၼ်းၽိတ်ႈမွၵ်ႇႁႂ်ႈပေႃႈမႄႈပီႈၼွင်ႉၶဝ် ၵိုတ်းလိုဝ်ႈၵၢၼ်ၽဝ် ပၼ်ၸၼ်ႉလူမ်းသႅၼ်ႈသႂ်ဢၼ်လီ တႃႇလုၵ်ႈတႃႇလၢၼ်ႁဝ်းၶႃႈ ၸွမ်းတွၼ်ႈၶူင်းၵၢၼ်ဝၢင်းၽႅၼ်ၵၢၼ်ၸႂ်ႉတီႈလိၼ် တႃႇတေလူတ်းယွမ်းၾုၼ်ႇ PM 2.5 လူၺ်ႈတၢင်းမုင်ႈမွင်းႁႂ်ႈလီသေ ဝၶျေႃး สำนักงานวิจัยแห่งชาติ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ် မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႉၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ လႄႈ မွၵ်ႇၵႂၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053112808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃ မွၵ်ႇၵႂၼ်းၵွင်ႉၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈ တီႈလႂ်ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈဢႅပ်ႉပလီႇၶေးသျိၼ်း ၾႆးတီႈ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈ ႁၢမ်ႈၽဝ်ၵူဝ်ယိူဝ်ႇယုၵ်းယၵ်း မႆႉမႆႉမႆႉတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃႇၼ ၵေႃႇၵပ်းသိုပ်ႇ ၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃသၽႃႇဝၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်ႈသႂ် ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း။ ၸွင်ႇႁူႉၶႃႈႁိုဝ် ၵႂၼ်းမူဝ်းၵႂၼ်းၾႆး ဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်းမႃးႁဵတ်းႁၢႆႉပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ငိူင်ႉဝႄႈ ဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇ ၼႂ်းႁႆႈၼႂ်းသူၼ်ႁဝ်း ပဵၼ်မႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ။ ဢမ်ႇၼၼ် ၸႅၵ်ႇၽႄယုၵ်းယၵ်း ႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်းႁူမ်ႈမိုဝ်းၵၼ် ၾၢင်ႉတူၺ်းၾႆးမႆႈပႃႇထိူၼ်ႇ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်ႈသႂ်တႃႇႁဝ်းၵူႈၵေႃႉ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼ ၵေႃႇၵပ်းသိုပ်ႇပိုၼ်ၽၢဝ်ႇ တီႈ 3 กรมประชาสัมพันธ์။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053276068 လႄႈ 0922468579။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈငိၼ်းထွမ်ႇသဵင်တႆး တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ် တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူပ်ႉထူပ်းၸွမ်းၵၼ် ၵူႈဝၼ်းဝၼ်း ပေႃးထိုင်မႃး ၶၢဝ်းယၢမ်း 10 မူင်း ထိုင် 11 မူင်း ၵၢင်ၼႂ် ၵၢင်ၶမ်ႈ ယူႇၸွမ်းၶႃႈႁဝ်း ၽူႈပိုၼ်ၽၢဝ်ႇ လႄႈ ၽူႈၸတ်းလၢႆးၵၢၼ် ယိင်းမူဝ်ၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉ ဢူၺ်းသေႇ ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ၼႆၼၼ်ႉၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းၸွမ်းၵၼ်သေ ထိုင်မႃး ၼႂ်းဝၼ်းၸၼ်ထီႉ 23 လိူၼ်ထူၼ်ႈ 3 2026 ပီတႆး 2120 ပီၵေႃးၸႃႇ 1387 ၶု ၼႆၼၼ်ႉၶႃႈ။ ထိုင်မႃးၼႂ်းဝၼ်း မႃးတူၺ်းထႅင်ႈ တေပဵၼ်ဝၼ်းႁၢင်ႈၼႆၶႃႈၼေႃႈ၊ တေပဵၼ်ဝၼ်းလိူၼ် 5 မႂ်ႇ 5 ၶမ်ႈ ၸွမ်းၼင်ႇတၢင်းမိူင်းၸိုင်ႈထႆး ၼႂ်းဝၼ်းမိူဝ်ႈၼႆႉသေ ယူႇၸွမ်းၶႃႈႁဝ်း ၽူႈပိုၼ်ၽၢဝ်ႇ လႄႈ ၽူႈၸတ်းလၢႆးၵၢၼ် ယိင်းမူဝ်ၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉ ဢူၺ်းသေႇ ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ယူႇတီႈၼႆႈၸွမ်းၵၼ်။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ်ၼၼ်ႉ မီးလွင်ႈတၢင်း ၵတ်းၸိုၼ်ႈယဵၼ်ၸႂ် ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆ ယွၼ်းသူး တိူင်ႇၵၢဝ်ႇထိုင်ပၼ် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ်ယူႇၶႃႈ။ ပီႈၼွင်ႉႁဝ်းၶဝ်ဢိူၺ်း ၸူဝ်ႈၵႃႈဝူင်ႈဝၢင်းၼႆႉ ႁဝ်းၶႃႈၵေႃႈ တေလႆႈႁၼ်လွင်ႈသုၵ်ႉသၵ်ႉၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈ ဢွၼ်ၵၼ်ႁႃၼမ်ႉမီႇၼမ်ႉမၼ်းၼႆၶႃႈ ၼမ်ႉမၼ်းလူတ်ႉၵႃးဝႃႈ တၢင်းၵိၼ်တၢင်းယမ်ႉဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လွင်ႈပၢင်တိုၵ်းၵၼ်သေ ႁဵတ်းႁႂ်ႈမီးလွင်ႈတၢင်း ယၢပ်ႇၼၼ်ႉၶႃႈၼႃႇၼေႃႈ။ ၼၼ်ႉသေၵေႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ၼႆၼၼ်ႉၶႃႈ။ ပေႃးတေမႃးတူၺ်းၸိုင် ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် လၢႆလၢႆဢွင်ႈတီႈၵေႃႈ တေလႆႈဝႃႈ ၼမ်ႉမၼ်းမၼ်းမူတ်း ၼႆၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇၼႆၵေႃႈတေမီး မၼ်းၵေႃႈတေမီး ယိင်းမူဝ်ၶၢဝ်ၼူၼ်းၵေႃႈ ႁဵတ်းၶလိပ်ႉဝႆႉပၼ်ဝႃႈ ၶဝ်ႈၵႂႃႇတူၺ်းတီႈဝႅပ်ႉသၢႆႉ ၶဝ်ႈၵႂႃႇတူၺ်းၼႂ်းၵူးၵိူဝ်ႇၵေႃႈလႆႈၶႃႈ ပီႈၼွင်ႉၶဝ် cmpump.com ၼႆၶႃႈၼႃႇ ပီႈၼွင်ႉၶဝ်ၶႃႈ။ ၶဝ်ႈၵႂႃႇတူၺ်းတီႈ cmpump.com ၼႆၶႃႈ ၶျႅၵ်ႉတူၺ်း ယဝ်ႉၵေႃႈ မၼ်းတေမီးလၢတ်ႈဝႃႈ ၸမ်ႁႃႉ 5 ၵီႇလူဝ်ႇမီႇတႃႇႁႃႉ 10 ၵီႇလူဝ်ႇမီႇတႃႇႁႃႉ 100 ၵီႇလူဝ်ႇမီႇတႃႇႁႃႉၼႆ ႁဝ်းၶဝ်ႈၵႂႃႇၶျႅၵ်ႉတူၺ်း ယဝ်ႉၵေႃႈ လူဝ်ႇလႆႈတူၺ်း လူဝ်ႇလႆႈမေႃတူၺ်း ႁၢင်ႈၽႅၼ်ႇလိၼ် ႁၢင်ႈၽႅၼ်ႇတီႈၸွမ်း ၼၼ်ႉၶႃႈၼႃႇၼေႃႈ ဝႃႈမီးတီႈလႂ်ၽွင်ႈၼႆ။ ပေႃးဝႃႈမၼ်းမီးသီၶဵဝ် ပွင်ႇဝႃႈမၼ်းမီးယူႇ ၵူၺ်းၵႃႈ လူဝ်ႇၶဝ်ႈၵႂႃႇတူၺ်းၵွၼ်ႇဝႃႈ မၼ်းမီးၼၼ်ႉ မၼ်းမီးတႄႉ ဢမ်ႇမီးတႄႉ ၶဝ်ႈၵႂႃႇတူၺ်းၵွၼ်ႇ မၢင်ပွၵ်ႈမၼ်းဢပ်ႉတဵတ်ႉထိုင်ၶႃႈၼေႃႈ။ ယဝ်ႉၵေႃႈ ႁၢမ်ႈတေလႆႈသႂ်ႇၼမ်ႉမၼ်းၵႃႈႁိုဝ် လူတ်ႉတေပႂ်ႉမွၵ်ႈလၢႆလမ်း ၸဵမ်ၸိူင်ႉၼႆၶႃႈ။ ယဝ်ႉၵေႃႈ ပေႃးဝႃႈမၼ်းပဵၼ်သီလိူင်ၵေႃႈ မၢင်ဢၼ် သီလိူင်ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေမူတ်း မၢင်ၵေႃႉ မၢင်တီႈၵေႃႈတေမူတ်း မၢင်ပမ်ႉ မၢင်တီႈၵေႃႈတေဝႃႈ မီး 91 ဢမ်ႇမီး 95 မီးတီးသႄး ဢမ်ႇမီးဢၼ်ၼၼ်ႉ ဢၼ်ၼႆႉ မၼ်းတေမီးမႃးထႅင်ႈၸိူင်ႉၼၼ်။ သင်ၸိူဝ်ႉဝႃႈ ၶႂ်ႈႁူႉတႅတ်ႈတေႃးလီ မၢင်ၵေႃႉဝႃႈ ဢၼ်ၶႃႈၶဝ်ႈၵႂႃႇတူၺ်း မၼ်းမူတ်း မၼ်း တေလႆႈဝႃႈ မၼ်းဢမ်ႇၼၼ်ႉၶႃႈလူးၼႆၶႃႈ။ ၵေႃႈႁူႉဝႃႈ ၵႃႈၼၼ်ႉမွၵ်ႈမီးယူႇၼႆ ထူဝ်းၵႂႃႇႁႃပမ်ႉၵႃႈၼၼ်ႉၶႃႈ။ ႁဝ်းၵေႃႈလူဝ်ႇသိူတ်ႉၶဝ်ႈၵႂႃႇတူၺ်းထႅင်ႈ တႄႉၶဝ်ယင်းမီးတွၼ်ႈၼိုင်ႈ ၼၼ်ႉၸိူင်ႉၼၼ်ၶႃႈ။ ဢမ်ႇၼၼ်ၵေႃႈ ၽႂ်မီးၵူၼ်းႁဵတ်းၵၢၼ်ယူႇတီႈပမ်ႉၼမ်ႉမၼ်းၼႆ တေႃႈလဵဝ်ၼႆႉ လမ်ႇလွင်ႈၼႆၼၼ်ႉၼႆၶႃႈၼႃႇ။ ထၢမ်ဝႃႈ ၼမ်ႉမၼ်းတေၶဝ်ႈမိူဝ်ႈလႂ်လႃႇၼႃႇ ၼမ်ႉမၼ်းသူၸွင်ႇမီးႁႃႉ ၸဵမ်ၸိူင်ႉၼႆၵေႃႈ ၵပ်းသိုပ်ႇႁႃၵၼ် ဢမ်ႇၼၼ်ၵေႃႈ ထၢမ်ဢူၺ်းၵေႃႉဢူၺ်းသေႇ ၸိူင်ႉၼႆၵေႃႈ မီးမိူၼ်ၵၼ်ၼႆၼၼ်ႉၶႃႈ။ ႁၢင်ႈႁႅၼ်းဝႆႉ ၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းၼႆႉ ၶႂ်ႈဢွၼ်ဢဝ်ပီႈၼွင်ႉၶဝ် မႃးႁူႉၵဵဝ်ႇၵပ်းလွင်ႈလုၵ်ႉတီႈ ႁွင်ႈၵၢၼ် ဝช. ၼႆၶႃႈ สถาบันการวิจัยแห่งชาติ ၼႆၶႃႈ ဝช. ၼႆၶႃႈ။ ၼႆႉၵေႃႈ လၢတ်ႈဝႆႉဝႃႈ ႁႂ်ႈငိူင်ႉဝႄႈၵၢၼ်ၽဝ်ပႃႇမႆႉထိူၼ်ႇၶိူဝ်း ၼင်ႇႁိုဝ်ပေႃးတေလူတ်းယွမ်းၾုၼ်ႇ PM 2.5 ၸိူင်ႉၼင်ႇၼႆၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် လွင်ႈတၢင်းၸိူဝ်းၼႆႉသေ ၵေႃႈဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပေႃႈမႄႈပီႈၼွင်ႉၶဝ် ယႃႇပေၽဝ်ပႃႇမႆႉထိူၼ်ႇၶိူဝ်း ယႃႇပေၵႂႃႇႁႃၽၵ်းဝၢၼ် ၽၵ်းမၼ်း ၼႂ်းပႃႇၼႂ်းထိူၼ်ႇႁဵပ်း ဢေႃႈ ၸိူင်ႉၼႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽဝ်ႁေၵေႃႈ တေၸၢင်ႈဢွၵ်ႇၶိုၼ်ႈမႃးႁေ ႁဵတ်းႁႂ်ႈ မွၵ်ႇၵႂၼ်းၵွင်ႉၵႂၼ်းမူဝ်းလႄႈ လူမ်းထူၺ်ႈၸႂ်ၶႃႈ ဢမ်ႇလီ ၸိူင်ႉၼႆ ၽၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ လိုဝ်ႈႁိူဝ်းလိုဝ်ႈၸႂ်ၵၼ် ထွမ်ႇတူၺ်းၽဵင်းၵႂၢမ်းမၼ်းႁူ ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈ ဝႃႈမီးလွင်ႈတၢင်းၸိူင်ႉႁိုဝ်ထႅင်ႈၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ တေႃႈလဵဝ်ၼႆႉၵေႃႈ ၵႂႃႇထွမ်ႇတူၺ်းၽဵင်းၵႂၢမ်းမၼ်းႁူ ထုၵ်ႇၸႂ်ၵၼ်ၵွၼ်ႇၶႃႈ။ ထွမ်ႇယူႇတီႈလႂ်တၢင်းလႂ် မွၵ်ႇလၢတ်ႈထိုင်ၵၼ်လႆႈ ယိၼ်းၸူမ်းၶွပ်ႈၸႂ်တႄႉတႄႉဝႃႈဝႃႈၼႆၶႃႈ။ ၽၢၵ်ႇတွၼ်ႈတူၺ်းထိုင်ၵၼ်ၸိူင်ႉၼင်ႇၼႆ ယုမ်ႇယမ်ဝႃႈတေမီးတိုဝ်ႉတၢင်းဢၼ်လီ ယဝ်ႉၵေႃႈ ၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ယဝ်ႉ ႁႂ်ႈမီးတၢင်းသိူဝ်းသႃႇၸႂ်ၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ၽိၼ်းၵႂၢမ်း ဝၢၼ်ႁူထုၵ်ႇၸႂ်ထႅင်ႈၼႆၶႃႈ။ ၶေႃႈပူင်ၵႂၢမ်းၼၵ်းၼွင်ႉႁူၵ်းလႄႈ လၢဝ်ၾႃႉႁွင်ႉဝႆႉၼႆၶႃႈ။ ယၢမ်းၽွင်းတေႃႈလဵဝ် သမ်ႉပဵၼ်ၽွင်းပိူၼ်ႈႁဵတ်းသၢင်ႇလွင်း ၸိူင်ႉၸိူင်ႉၼႆၶႃႈၼေႃႈ။ ၵေႃႈတေပဵၼ်ၽိၼ်းၵႂၢမ်းၸိူင်ႉၼႆဢေႃႈ ၼႆၼၼ်ႉၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၶႃႈ တၢင်းမိူင်းထႆးၼႆႉၵေႃႈ ၵပ်းၵိၼ်းၶၢၼ်ၸႂ်ၼႆၼႆၶႃႈ။ ယႃႇပေဝႃႈမိူင်းထႆး ၵူၺ်းၵႃႈ ဝၢၼ်ႈႁဝ်းမိူင်းႁဝ်းၼႆႉ ဢမ်ႇႁၼ်မႆႈၸႂ်ဢီႈသင်ၶႃႈၼေႃႈ။ ယင်းတိုၵ်ႉၵႂႃႇမႃးပႆၵၼ်လႆႈယူႇၼႆၶႃႈ။ ယႃႇႁဵတ်းပွႆးႁဵတ်းလၢမ်းၵၼ်ယူႇ။ တၢင်းၼႆႉၵေႃႈ ယင်းတိုၵ်ႉမီးပွႆးၵၼ်ယူႇၼႆၶႃႈၼေႃႈ။ ထႃႈမီးမေႃၶဝ်ႈၼၼ်ႉ ပေႃးဢမ်ႇမီးလွင်ႈလမ်ႇလွင်ႈ ဢမ်ႇၸၢင်ႈၵႂႃႇတၢင်းလႂ်ၼႆၶႃႈ။ ယွၼ်ႉဝႃႈ ၼမ်ႉမၼ်းလူတ်ႉၵႃးၼႆႉ မၼ်းဢေႇႁႅင်းၼႃႇ ယဝ်ႉၵေႃႈ ၵႂႃႇႁႃသႂ်ႇတီႈလႂ်ၵေႃႈ သမ်ႉယၢပ်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉၶဝ် ယၢပ်ႇၶၢၼ်ၸႂ်တႄႉတႄႉၼၼ်ႉၼေႃႈၶႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇၵၼ် ဢိတ်းဢွၼ်ႇၼိုင်ႈၶႃႈ။ ၵၢင်ၼႂ်ၵေႃႈ တေၵတ်းဢိတ်းဢွၼ်ႇ ၵၢင်ဝၼ်းမႃး တေမႆႈႁႅင်းတိူဝ်းဝႆႉၼႆၶႃႈၼေႃႈ။ တေသုင်သုတ်းထိုင် 38 ဢူင်းသႃႇသႄႇလ်သီႇယတ်ႉၶႃႈ။ ၵၢင်ၼႂ်ၵေႃႈ တေမီး 22 ဢူင်းသႃႇသႄႇလ်သီႇယတ်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေၸၢင်ႈမီးၾူၼ်တူၵ်းလူင်းမႃး လူမ်းႁၢဝ်ႈႁႅင်း မၢင်ပိုၼ်ႉတီႈၸွမ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈၼၼ် ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈၾၢင်ႉၵၼ်ဝႆႉၼႆ တေၶႅမ်ႉယဝ်ႉၼႆၼၼ်ႉၶႃႈၼေႃႈ။ လူလွမ်တႄႉထိုင်ပၢႆးယူႇလီ ယဝ်ႉၵေႃႈ ပေႃးၶၢဝ်းမႆႈၸိူင်ႉၼႆၼၼ်ႉ လူလႆႈၾၢင်ႉၵၼ်ဝႆႉ။ ၵူဝ်ၸၢင်ႈပဵၼ်လူမ်းလႅတ်ႇႁႃႉ ႁိတ်ႉသတရူၵ်ႉႁႃႉၼႆၶႃႈ။ ႁူဝ်ၶိုၼ်ႈႁူဝ်ၶႆႈႁႃႉ ပဵၼ်လူမ်းႁႃႉ ၸိူင်ႉၼႆၶႃႈၼေႃႈ။ လူလႆႈၾၢင်ႉၵၼ်ဝႆႉၸွမ်း လွင်ႈတၢင်းပဵၼ်ၼႆႉ မၼ်းဢမ်ႇၶဝ်ႈၽႂ်ဢွၵ်ႇၽႂ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇလႄႈသင် လၢႆလၢႆတီႈၼႆႉၵေႃႈ တေမႆႈႁႅင်းတိူဝ်းမႃးလိူဝ်သေၵဝ်ႇထႅင်ႈၼႆၼၼ်ႉၶႃႈ ဢေႃႈ ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼႃႇ။ ၵမ်းၼႆႉၶႃႈ မႃးတူၺ်းထႅင်ႈဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တီႉယွပ်းလႆႈၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ႁၢင်ႈႁႅၼ်းတီႉယွပ်းဝႆႉၼႆၶႃႈ သူင်ႇဢွၵ်ႇၼမ်ႉမၼ်း မိူင်းထႆးတႄႉ တေၶၢၼ်ၸႂ်ဢႃႈ။ ပိူၼ်ႈသမ်ႉတိုၵ်ႉတေၵႃႉၶၢႆ သူင်ႇဢွၵ်ႇၼမ်ႉမၼ်း ၵႂႃႇတၢင်းမျႃႉဝတီႇယူႇၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ 20,000 လိတ်ႉၼႆၶႃႈ ဢေႃႈ 20,000 လိတ်ႉၼႆၼၼ်ႉၶႃႈၼေႃႈ ႁၢင်ႈႁႅၼ်းတေၵႂႃႇသူင်ႇၶၢႆပၼ် တၢင်ႇၸိုင်ႈမိူင်း ဢၼ်ႁိမ်း မိူင်းႁိမ်းႁွမ်းၼႆႉ ၼႆၼၼ်ႉၶႃႈ။ တီႉယွပ်းလႆႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ၼႆၶႃႈ။ ၽၢႆႇတၢင်းၸႄႈတွၼ်ႈမိူင်းတၢၵ်ႇ ၶၢဝ်ႇၶဝ်ႁၢႆးငၢၼ်းဝႆႉဝႃႈ ၼၢႆးၵၼ်ထၽူင်း ၽိၽတ်ႉမုၼ်တရီႇၵုၼ်း ၼၢႆးဢမ်းၽိူဝ်းမႄႈသွတ်ႇ လႆႈသင်ႇၵၢၼ်ပၼ်ႁႂ်ႈၼၢႆးဢတ်ႉထဝုတ်ႉ ၸၼ်ၸရိူၼ်း ပလၢတ်ႈပွင်ၵၼ်ဢမ်းၽိူဝ်းမႄႈသွတ်ႇၼႆၶႃႈ။ ဢိၵ်ႇပႃးထႅင်ႈလၢႆလၢႆၾၢႆႇ ႁူမ်ႈၵၼ်ၵႂႃႇတီႉယွပ်း လင်ႁူႉဝႃႈမီးလူတ်ႉၼမ်ႉမၼ်းၼႆၶႃႈ တီႈတၢင်းဝၢၼ်ႈထႃႈဢၢတ်ႇ မူႇ 3 ဢိူင်ႇထႃႈသၢႆလူတ်ႉ မႄႈသွတ်ႇ ၸႄႈတွၼ်ႈမိူင်းတၢၵ်ႇၼၼ်ႉၼႆၶႃႈ။ သိုပ်ႇႁူႉဝႃႈ လူတ်ႉၵႃးၼမ်ႉမၼ်းတီႇသႄႇၼႆႉ တေၶၢမ်ႈၾင်ႇၵႂႃႇသူင်ႇတီႈတၢင်းမျႃႉဝတီႇၼႆၶႃႈဢေႃႈ တီႈတၢင်းမိူင်းယၢင်းၶဝ် မိူင်းမျၢၼ်ႇမႃႇၼၼ်ႉၼႆၶႃႈ။ ယူႇၸမ် ပွၼ်ႇၵႃႇသီႇၼူဝ်ႇ တီႈၼိုင်ႈၼႆၶႃႈဢေႃႈ ပီႈၼွင်ႉၶဝ်။ ၵွပ်ႈၼၼ်လႄႈ ၽိူဝ်ႇဝႃႈၵႂႃႇထိုင်ႁူပ်ႉထူပ်းၺႃး လူတ်ႉၼမ်ႉမၼ်းၼႆႉ ယူႇၾင်ႇဝႆႉႁိမ်းၽင်ႇၼမ်ႉမႂ်းၼႆၼၼ်ႉၶႃႈ တေသူင်ႇဢွၵ်ႇၼမ်ႉမၼ်းတီႇသႄႇ ၵႂႃႇၾင်ႇမိူင်းႁူမ်ႈတုမ် မျၢၼ်ႇမႃႇၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ ဢဝ်ၶွင်ၵၢင်ဝႆႉၼႆၶႃႈ တီႉယွပ်းလႆႈတင်းမူတ်း 20,000 လိတ်ႉၼႆၼၼ်ႉၶႃႈဢေႃႈ။ တေႃႇမႃး ၸဝ်ႈၼႃႈတီႈၶဝ်ၵေႃႈ ၵႂႃႇတီႉယွပ်းၼၢႆးၽိသိတ်ႉၼႆၶႃႈ ၼၢင်းၼႅတ်ႉၼၢႆႇဢူးၼႆၶႃႈ ပဵၼ်ၵူၼ်းတၢင်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ ၶတ်းၸႂ်ႁၢင်ႈႁႅၼ်း တွၼ်ႈတႃႇတေသူင်ႇဢွၵ်ႇၵႂႃႇၼၼ်ႉၶႃႈၼႃႇ ၶူဝ်းၶွင်ၼမ်ႉမၼ်း ၸဵမ်ၸိူဝ်းၼင်ႇၼႆၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇၾၢင်ႉဝႆႉပၼ်ဝႃႈ ဝၢၼ်ႈမိူင်းၵေႃႈ ယူႇယၢပ်ႇၵပ်းၵိၼ်းၶၢၼ်ၸႂ် ၵူၼ်းဢၼ်ဢဝ်တိုဝ်ႉတၢင်းၸိူဝ်းၼႆႉသေ ၶိုင်ပွင်ႁဵတ်းသၢင်ႈႁႃၵိၼ်ၵေႃႈ သမ်ႉမီးဝႆႉယူႇၼႆ လူဝ်ႇလႆႈၾၢင်ႉၵၼ်ဝႆႉတႄႉတႄႉၼႆၼၼ်ႉၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင်ၵၼ် ၸိူင်ႉၼင်ႇၼႆၶႃႈဢေႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ႁၢင်ႈႁႅၼ်း ဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် လူးၵွၼ်ႇၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ မၼ်းမီးဝႆႉတၢင်းႁၢင်ႈလီဢွၼ်ႇမၼ်း လိူၼ်ဢၼ်လႅင်းယူႇၼိူဝ်ၵၢင်ႁၢဝ် ၵေႃႈမီးတၢင်းႁၢင်ႈလီမၼ်း။ ၼမ်ႉဢွၼ်ႇလႆၼႂ်းၵႄႈလွႆၵေႃႈ မီးတီႈၵတ်းယဵၼ်ၸႂ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း။ ၸၢႆးယဵၼ်ၸႂ်လဵၵ်ႉၼႃႇ ၵွပ်ႈလႆႈပဵၼ် ၵူၼ်းဢမ်ႇမီးႁၢင်ႈမီးၽႃႇ ဢၼ်ႁဝ်းလႆႈမဝ်းၵွပ်ႈၼွင်ႉဢွၼ်ႇ ပီႈႁၵ်ႉဢိူၺ်း ႁႂ်ႈၼၢင်းၼွင်ႉၸွမ်းႁၼ်ၸွမ်း ၼွင်ႉဢၼ်ႁၵ်ႉယူႇသေဢမ်ႇလႆႈ တေမႃးႁဵၼ်းယၢၵ်ႈၸႂ် ၽူႈ ဢမ်ႇပဵၼ်တၢင်းသဵၼ်ႈၸႂ်လႆႈ တၢင်းမုင်ႈမွင်းၼွင်ႉယူႇ ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးလႆႈၸႂ်လဵၵ်ႉၼႃႇၵေႃႈဝႃႈ တၢင်းဢမ်ႇႁၵ်ႉၸၢႆးလႆႈ။ ဢေႃႈ ဝိၺိၺ်ႇၽၢၼ်ၼႃႇၼေႃႈ ၵွပ်ႈပိူဝ်ႈမႃးၽၢၼ်ႁၢင်ႈၽၢၼ်ငဝ်း ဢေႃႈ ႁၵ်ႉသူၽၢၼ်ႁိုဝ်ၵေႃႈ တၢင်းဢွၼ်ႇဢဝ်ၼႆႉ ဢမ်ႇထိုင်ထိုၵ်ႈတၢင်းၼွင်ႉ ဢမ်ႇထိုင်ထိုၵ်ႈတၢင်းၼွင်ႉ ၵွပ်ႈႁၢင်ႈလီ ဢမ်ႇၸႂ်ႈၸႂ်ၵေႃႈ ႁၵ်ႉမႅၼ်ႈၼွင်ႉဢွၼ်ႇသူၵေႃႉလဵဝ် ၸႂ်ႁဝ်းတႄႉ ဢၢင်ႈႁၵ်ႉၼွင်ႉတေႃႇၸူဝ်ႈ ပီႈတေမွင်းယူႇထိုင်ၸၢတ်ႈၼႃႈ သင်ႁဝ်းထူပ်းၵၼ်ထႅင်ႈ ၸဵပ်းၸႂ်ၵေႃႈ မႃးႁၵ်ႉဢမ်ႇလႆႈ လၵ်ႉလွမ်ယၵ်ႉမွင်းဢၼ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးသိမ်းသင်ဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ။ ဢေႃႈ ဝိၺိၺ်ႇၽၢၼ်ၼႃႇၼေႃႈ ၵွပ်ႈပိူဝ်ႈမႃးၽၢၼ်ႁၢင်ႈၽၢၼ်ငဝ်း ႁဝ်းႁၵ်ႉသူၽၢၼ်ႁိုဝ်ၵေႃႈ တၢင်းဢၼ်ဢွၼ်ဢဝ်ၼႆႉ ဢမ်ႇၵိုင်ႇထိုၵ်ႈတၢင်းၼွင်ႉ ဢမ်ႇၵိုင်ႇထိုၵ်ႈတၢင်းၼွင်ႉ ၵွပ်ႈႁၢင်ႈလီ ၸႂ်ၸႂ်ၵေႃႈ ႁၵ်ႉမႅၼ်ႈၼွင်ႉဢွၼ်ႇသူၵေႃႉလဵဝ် ၸႂ်ႁဝ်းတႄႉ ဢၢင်ႈႁၵ်ႉၼွင်ႉတေႃႇၸူဝ်ႈ ပီႈတေမွင်းယူႇထိုင်ၸၢတ်ႈၼႃႈ သင်ႁဝ်းထူပ်းၵၼ်ထႅင်ႈ ၸဵပ်းၸႂ်ၵေႃႈ မႃးႁၵ်ႉဢမ်ႇလႆႈ လၵ်ႉလွမ်ယၵ်ႉမွင်းဢၼ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးသိမ်းသင်ဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ ၸၢႆးသိမ်းသင်ဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ။ တၢင်းႁၵ်ႉဢွၼ်ႇၵူၼ်းႁၢင်ႈၸႃႉၶႃႈ ၸၢႆးဢွင်ႇထီးၶမ်း ႁွင်ႉဝႆႉၶႃႈၼႃႇ။ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ မူႇၶဝ်ၼၼ်ႉ လႆႈလၢႆႉတၢင်းတိၵ်ႉတွၵ်ႉၼႆၶႃႈ ယွၼ်ႉပိူဝ်ႈဝႃႈ မီးၼႃႈၵၢၼ်လမ်ႇလွင်ႈ ဢမ်ႇလူဝ်ႇၵႆႉတွပ်ႇပိူၼ်ႈႁႂ်ႈၼႆၶႃႈၼေႃႈ။ ၵေႃႈယွၼ်းၼွမ်းယႂ်ႇၼမ်တႃႇၸိူဝ်းဢၼ်ပႂ်ႉတူၺ်းတၢင်းလၢႆႉတိၵ်ႉတွၵ်ႉၼၼ်ႉၼႆၶႃႈ တူၺ်းတၢင်းၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၼမ်ႉမၼ်းၸၢၵ်ႈၵေႃႈ ယၢပ်ႇၽိုတ်ႇၼႃႇ ႁိူဝ်းမိၼ်ၼႂ်းမိူင်းၵမ်ႈၽွင်ႈ ဢမ်ႇၸၢင်ႈဢွၵ်ႇၶၢဝ်းတၢင်းၶႃႈ။ ယၢမ်းလဵဝ် တီႈလႂ်ၵေႃႈ မီးလွင်ႈယၢပ်ႇၽိုတ်ႇ တွၼ်ႈတႃႇၼမ်ႉမၼ်းၸၢၵ်ႈလႄႈ မိူၼ်ၼင်ႇ သၢႆၵၢၼ်မိၼ်ၼႂ်းမိူင်း ႁူမ်ႈတုမ်မျၢၼ်ႇမႃႇ ၵမ်ႈၽွင်ႈၼႆႉၵေႃႈ ဢမ်ႇၸၢင်ႈမိၼ်သေ လႆႈ ယုၵ်ႉသိမ်းၶိုၼ်းၼၼ်ႉၶႃႈၼေႃႈ ၶၢဝ်းတၢင်း ၸဵမ်ၸိူဝ်းၼႆႉၶႃႈ။ ၵူၼ်းၵပ်းသၢၼ်ၶၢႆဝႆႉႁိူဝ်းမိၼ်ၵေႃႈ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ၵွပ်ႈပိူဝ်ႈၼမ်ႉမၼ်းၸၢၵ်ႈႁႃယၢပ်ႇသေ ပၢႆဢမ်ႇၵႃး ၵႃႈၶၼ်ၵေႃႈ ၶိုၼ်ႈသုင်မႃးလႄႈ ၶၢဝ်းတၢင်းႁိူဝ်းမိၼ်ၵမ်ႈၽွင်ႈ လႆႈၶႅၼ်ႇသႅၼ်ႇပႅတ်ႈၼၼ်ႉၶႃႈၼႃႇၼေႃႈ။ သေ တႄႇဢဝ်မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 2026 ၼႆႉမႃး ၵူၼ်းၸိူဝ်းဢၼ်သိုဝ်ႉဝႆႉ ဝႆႉႁိူဝ်းမိၼ်ၸိူဝ်းၼၼ်ႉ ၵွပ်ႈဢမ်ႇလႆႈဢွၵ်ႇၶၢဝ်းတၢင်းလႄႈ ၶဝ်ၵေႃႈဢမ်ႇႁၢၼ်ႉၸႂ် မိူဝ်ႈၼႆႉ ဝႃႈၵုမ်ႇလႆႈသပ်းလႅင်းၼႄပၼ်လွင်ႈၼႆႉ တင်းဝၼ်းယဝ်ႉၼႆၼၼ်ႉၶႃႈ။ ယွၼ်ႉပိူဝ်ႈသၢႆၵၢၼ်မိၼ်ၵမ်ႈၽွင်ႈ ယုၵ်ႉသိမ်းပႅတ်ႈလႄႈ ၵူၼ်းၸိူဝ်းဢၼ်သိုဝ်ႉဝႆႉ ဝႆႉႁိူဝ်းမိၼ်လူင်ႈၼႃႈၼၼ်ႉ ထုၵ်ႇလီတွင်ႈထၢမ်ၵူတ်ႇထတ်းတူၺ်းဝႃႈ ၸဝ်ႈၵဝ်ႇၸွင်ႇပႃးၼႂ်းၶၢဝ်းတၢင်းဢၼ်ပိူၼ်ႈၶႅၼ်ႇသႅၼ်ႇၼၼ်ႉၼၼ်ႉၶႃႈၼႃႇၼေႃႈ ဢမ်ႇပႃးႁႃႉ ၸဵမ်ၸိူဝ်းၼႆႉၶႃႈ။ ႁူမ်ႈဝႃႈ ယုၵ်ႉသိမ်းပႅတ်ႈၶၢဝ်းတၢင်းႁိူဝ်းမိၼ်ၼႂ်းမိူင်းသေတႃႉ ၶၢဝ်းတၢင်းၼွၵ်ႈမိူင်းတႄႉၵေႃႈ တိုၵ်ႉၵႂႃႇမႃးလႆႈယူႇမိူၼ်ၵဝ်ႇ။ ပေႃးတေဢွၵ်ႇၼွၵ်ႈမိူင်း တေလႆႈၼႄဝႆႉႁိူဝ်းမိၼ်ဢွၼ်တၢင်းသေ တေႃႈလဵဝ်လႆႈၶႂၢင်ႉဢွၵ်ႇယဝ်ႉ။ ၵူၺ်းၵႃႈ ၶီၸႂ်မိူဝ်ႈႁိူဝ်းမိၼ်ၸမ်ဢွၵ်ႇ ၸင်ႇမွၵ်ႇဝႃႈ ယုၵ်ႉၶႅၼ်ႇသႅၼ်ႇပႅတ်ႈ ၸဵမ်ၸိူဝ်းၼႆႉၵေႃႈမီးမႃးၼႆၼၼ်ႉၶႃႈဢေႃႈ။ ၼႂ်းမိူင်းႁူမ်ႈတုမ်ၼႆႉ ၵႃးၵႂႃႇမႃးၵေႃႈ ၶိုၼ်ႈၵႂႃႇမွၵ်ႈသွင်ပုၼ်ႈ မိူၼ်ၼင်ႇၵူႈပွၵ်ႈ ၵႃးလုၵ်ႉတႃႈၵုင်ႈၵႂႃႇဝဵင်းလိူဝ်ႇၼႆႉ မွၵ်ႈ 25,000 ထိုင် 35,000 ၵႅပ်ႈငိုၼ်းမၢၼ်ႈၼၼ်ႉၼႃႇၼေႃႈ။ ၵူၺ်း တေႃႈလဵဝ်ၵေႃႈ ၶိုၼ်ႈမႃးပဵၼ် 45,000 ထိုင် 65,000 ယဝ်ႉၼႆၶႃႈဢေႃႈ။ ပေႃးၵႃးၶိုၼ်ႈၵေႃႈ ၵႃႈၶၼ်ၶူဝ်းၵုၼ်ႇၵေႃႈ တေၶိုၼ်ႈမႃး ၸွင်ႇၸႂ်ႈၶႃႈႁိုဝ်။ ယွၼ်ႉပိူဝ်ႈတီႈမိူင်းပွတ်းဢွၵ်ႇၵၢင် မိူင်းလုမ်ႈၾႃႉ ပဵၼ်ပၢင်တိုၵ်းသိုၵ်းၼႆႉ သိူဝ်သေႁႅင်းဝႆႉလႄႈ ၼမ်ႉမၼ်းၸၢၵ်ႈလႄႈ ၼမ်ႉမၼ်းၸိူဝ်းၼႆႉၵေႃႈ မီးလွင်ႈယၢပ်ႇၽိုတ်ႇ။ ၵိၼ်ၸႂ်သေ တုမ်ႉယွၼ်ႈပႃးၼႃႈၵၢၼ်တၢင်းငၢၼ်း လွင်ႈယူႇသၢင်ႈၵိၼ်သဝ်း ဢၼ်ၸႂ်ႉၼမ်ႉမၼ်းၸၢၵ်ႈ ၵူႈၽၢႆႇၽၢႆႇ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၵေႃႈ တၢင်းႁူင်းပွႆႇသဵင်ႁဝ်းၶႃႈၵေႃႈ တိုၵ်ႉမီးႁၢင်ႈႁႅၼ်းဝႆႉ တွၼ်ႈတႃႇတေလူတ်းယွမ်းၽလင်းငၢၼ်းၼႆၶႃႈ ၾႆးၾႃႉ ၸွမ်းၸိူဝ်းၼႆႉ တေႁဵတ်းၸိူင်ႉႁိုဝ်ထႅင်ႈ ၵေႃႈပႆႇမႃးဢပ်ႉတဵတ်ႉၶၢဝ်ႇငၢဝ်းၸွမ်းၵၼ်ထႅင်ႈ ဝႃႈတေလူတ်းယွမ်းၵႃႈဢွၵ်ႇႁူင်းပွႆႇသဵင်ႁႃႉ ၶၢဝ်းယၢမ်းမၼ်းတေပဵၼ်ၸိူင်ႉႁိုဝ်ၽွင်ႈ။ တေႃႈလဵဝ်ၵေႃႈ ၼမ်ႉမၼ်းၼႆႉၵေႃႈ ပေႃးပဵၼ်တၢင်းမိူင်းၵရုင်းထဵပ်ႈမႁႃႇၼၶွၼ်းၼႆႉၵေႃႈ ဢမ်ႇႁႃယၢပ်ႇၶႃႈ မီးတိူမ်းလႆႈတႃႇသေႇ။ ပေႃးပဵၼ်တၢင်းၼွၵ်ႈမိူင်းၼွၵ်ႈဝဵင်း ယူႇၵႆၼွၵ်ႈဝဵင်း ၼႆႉၵေႃႈ ယၢပ်ႇၶၼ်ၸႂ်ဝႆႉၼႆၶႃႈ။ တေလႆႈၶျႅၵ်ႉတူၺ်းယူႇဝႃႈ တီႈလႂ်မီးၼမ်ႉမၼ်းႁိမ်ၵၼ်ၵႂႃႇ ပေႃးလႆႈၵႂႃႇႁၢင်ႈႁႅၼ်းပႂ်ႉတေႃႇထႅဝ်ၵၼ်ဝႆႉ ဢမ်ႇပဵၼ်ၵေႃႈ ယၢမ်ႈႁၼ်မႃးယဝ်ႉၼႆၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ပိူၼ်ႈတေမီးပၼ်ႁႃၸိူင်ႉၼႆၼႆႉ ပိူၼ်ႈတေၵႄႈလိတ်ႈၵႂႃႇၸိူင်ႉႁိုဝ် ႁဝ်းၵေႃႈပႆႇမႃးတူၺ်းထႅင်ႈၼႆၼၼ်ႉၶႃႈ။ ၵူၺ်းၵႃႈ ႁဝ်းၶႃႈၵူႈၵေႃႉၵေႃႈလူဝ်ႇလႆႈ ဢမ်ႇၸမ်ပဵၼ်ၵေႃႈ ဢမ်ႇလူဝ်ႇၵႂႃႇလႂ်ၼၼ်ႉၶႃႈၼႃႈၼေႃႈ။ ၼႆႉ လမ်ႇလွင်ႈတႄႉတႄႉၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေလူတ်းယွမ်းၵႃႈၸႂ်ႉၸၢႆႇ လူတ်းယွမ်းၼမ်ႉမီႇၼမ်ႉမၼ်း ဢမ်ႇလႆႈႁိမ်ၵၼ် ၸဵမ်ၸိူင်ႉၼင်ႇၼၼ်ၶႃႈ ပီႈၼွင်ႉၶဝ်။ ၼႆႉၵေႃႈ ၽၢၵ်ႇတွၼ်ႈတူၺ်းထိုင်ၵၼ်ၸိူင်ႉၼင်ႇၼႆၶႃႈဢေႃႈ။ လိုဝ်ႈႁိူဝ်းလိုဝ်ႈၸႂ်ထႅင်ႈ ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈ။ ဢေႃႈၶႃႈ ထွမ်ႇမႅင်းၵႂၢမ်းၵႂႃႇၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းဝႆႉၼႆၼၼ်ႉၶႃႈ။ ယဝ်ႉၵေႃႈ မိူၼ်ၼင်ႇတင်း သႅင်ႇၶၢႆၶမ်းႁႃႉၼႆၶႃႈ သႅင်ႇၶၢႆၵုၼ်ႇႁႃႉ ၸဵမ်ၸိူဝ်းၼႆႉ ဝၢၼ်ႈႁဝ်းမိူင်းႁဝ်း လူဝ်ႇလႆႈမီးလွင်ႈႁႄႉၵင်ႈဝႆႉၼႅၼ်ႈၼႃ ၼင်ႇႁိုဝ်ပေႃးတေဢမ်ႇမီးၵူၼ်းလၵ်ႉၵူၼ်းၸူၼ်ၼၼ်ႉၼႆၶႃႈ။ တေလႆႈႁၼ်ဝႃႈ တီႈတၢင်းမိူင်းယွင်းၼၼ်ႉ လၢၼ်ႉၶၢႆၶမ်း ၺႃးၸူၼ်ဢဝ်ၶမ်းၵႂႃႇ 20 ၵႅပ်ႈပၢႆၼႆၶႃႈဢေႃႈ။ တီႈတၢင်းဝဵင်းမိူင်းယွင်း မိူင်းတႆးပွတ်းဝၼ်းဢွၵ်ႇၼၼ်ႉၼႆၶႃႈ မီးၸူၼ်ၸုမ်းၼိုင်ႈ ၶဝ်ႈၵႂႃႇၸူၼ်ၼႂ်းလၢၼ်ႉၶမ်းသေ ၸၵ်းဢဝ်ၶမ်းပႃးၵႂႃႇ ၼမ်ႉၼၵ်း 20 ၵႅပ်ႈပၢႆၶႃႈ။ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ် မိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 2026 ၼၼ်ႉ မွၵ်ႈ 11 မူင်းၶိုင်ႈ မီးၵူၼ်းသီႇၵေႃႉ ၶီႇၵႃးၶလၢဝ်းၼၼ်ႉသေ လမ်မႃးၵိုတ်းႁိမ်းလၢၼ်ႉၶၢႆၶမ်း တႃႇသၢမ်ၵေႃႉ ၶဝ်ႈမႃးၼႂ်းလၢၼ်ႉၶမ်း တႃႇၵေႃႉၼိုင်ႈ ပႂ်ႉဝႆႉၼႂ်းၵႃး ၸိူဝ်းၶဝ်သၢမ်ၵေႃႉ ႁူမ်ႇတူမ်းဝႆႉၼႃႈပႃးၵွင်ႈသေ ၶဝ်ႈမႃးၼႂ်းလၢၼ်ႉသေ ယဝ်ႉၵေႃႈ ၸၵ်းၶုတ်းဢဝ်ၶမ်းၵႂႃႇ လႆႈႁၼ်ၶိုၼ်း ၼႂ်းၵွင်ႈဝူင်းၸွၼ် CC ၵႅမ်ႇမရႃႇၼၼ်ႉတႄႉၵေႃႈ ဢုပ်ႇၵႂၢမ်းတႆးတေႃႇၵၼ် ယိပ်းၵွင်ႈၵေႃႈ လူင်ႉလႅၼ်ႇဝႆႉ ဢၢပ်ႈတေၽိုၵ်းဝႆႉတင်းႁိုင်ၼႆၶႃႈဢေႃႈ။ မိူဝ်ႈၸူၼ်ၶဝ်ႈမႃးၼၼ်ႉ ၸဝ်ႈၶွင်လၢၼ်ႉၶမ်းၶဝ် တိုၵ်ႉမီးယူႇၼႂ်းလၢၼ်ႉၶၢႆၶႅပ်းတိၼ် ဢၼ်မီးဝႆႉႁိမ်းၸမ် ၸဝ်ႈၶွင်ၵေႃႈ ၼႅတ်ႈႁွင်ႉသႅၼ်ဝႃႈ ၽူႈလၵ်ႉ ၸူၼ်ၸိူဝ်းၼၼ်ႉ ဢဝ်ၵွင်ႈငႃႇသေ ဢၢင်ႈယိုဝ်းမၼ်းလႄႈ မၼ်းၵေႃႈလႆႈလႅၼ်ႈပၢႆႈလွတ်ႈဢွၵ်ႇၵႂႃႇၼႆၶႃႈ။ ၶဝ်ၶဝ်ႈမႃးလႅတ်းဝႆးၼႃႇ ဢဝ်ၵွင်ႈ ၸၵ်းဢဝ်ၶမ်းသေ လႅၼ်ႈဢွၵ်ႇၵႂႃႇၵမ်းလဵဝ်။ ၵူၼ်းတႄႉၵေႃႈ ဢမ်ႇတိူဝ်ႉမၢတ်ႇၸဵပ်း ၸူၼ်ဢဝ်ၵႂႃႇ ပလိၵ်ႈႁၢၼ်ၶဝ် ၸင်ႇမႃးထိုင်သေ ၵူတ်ႇထတ်းသပ်းသေး ပႃးတင်းၵွင်ႈဝူင်းၸွၼ် CC ၵႅမ်ႇမရႃႇၼႆၶႃႈ။ ၵူၼ်းႁိမ်းႁွမ်းလၢတ်ႈဝႃႈ မိူဝ်ႈဝူင်ႈပူၼ်ႉၼၼ်ႉၵေႃႈ လႆႈႁၼ်ၵႃးဢၼ်ၸူၼ်ၶီႇမႃးၼၼ်ႉ လႆႈလဵပ်ႈယူႇၸွမ်းလၢၼ်ႉၶၢႆၶမ်း ၶၢတ်ႈလၢမ်းဝႃႈ တေမႃးတူၺ်းဝႆႉ သၢႆငၢႆငဝ်းလၢႆးမၼ်းဢွၼ်တၢင်း တီႈမိူင်းယွင်းၼႆႉ ၼႂ်းပီ 2026 တေႃႇထိုင် ၼႂ်းပီ 2025 တေႃႇထိုင် 2026 ၼႆႉ ၵူၼ်းၸူၼ်ၶဝ်ႈမႃးၸူၼ်သၢမ်ပွၵ်ႈၼႆၶႃႈ။ ၶႂ်ႈဝႃႈ 6 လိူၼ်လႂ်ၼိုင်ႈပွၵ်ႈ မီးလွင်ႈၸူၼ်ၵၼ်ယူႇတႃႇသေႇ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းၵေႃႈမိူၼ်ၵၼ်ၼႆၶႃႈ။ ယၢမ်းၽွင်းတေႃႈလဵဝ် ႁႂ်ႈပဵၼ်ပွႆးပဵၼ်လၢမ်း ပွႆးသၢင်ႇလွင်း မၢင်ၵေႃႉၵေႃႈ တေဢဝ်မႃးသႂ်ႇၶမ်းၼႆၶႃႈၼေႃႈ။ မီးၵႃႈႁိုဝ် ဢဝ်မႃးသႂ်ႇတူႈၶမ်း သႅင်ႇၶၢႆၶမ်းၸွမ်းတူဝ်ၼႆၶႃႈၼေႃႈ။ လူဝ်ႇလႆႈၾၢင်ႉၵၼ်ဝႆႉ ယွၼ်ႉပိူဝ်ႈဝႃႈ ႁဝ်းဢမ်ႇႁူႉဝႃႈ ၵူၼ်းလၵ်ႉၵူၼ်းၸူၼ်ၼႆႉ မၼ်းတေလၵ်ႉၶွင်ႁဝ်းဝႆႉယူႇတႃႇသေႇ မိူဝ်ႈလႂ်ၽွင်ႈ။ ၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၶႃႈ။ ဢွၵ်ႇၾၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼႃႈ။ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းမၢၼ်ႇႁူဝ်ထုၵ်ႇၸႂ် ဢၼ်ႁၢင်ႈႁႅၼ်းၾၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ်ထႅင်ႈလူးၵွၼ်ႇၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇၸွမ်းၵၼ်တီႈၼႆႈ ၶၢဝ်းယၢမ်းၵေႃႈ ၸမ်မူတ်းၸမ်သဵင်ႈၼႆၶႃႈၼေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယႃႇလိုမ်းၶႃႈၼႃႈ လူလွမ်တူၺ်းထိုင်လွင်ႈပၢႆးယူႇလီ တေၵႂႃႇမႃးပႆၸိူင်ႉႁိုဝ်ၵေႃႈ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ။ ယဝ်ႉၵေႃႈ ၽၢႆႇၵၢၼ်တေႃႉသူင်ႇၶဝ်ၵေႃႈ ႁၢင်ႈႁႅၼ်းဝႆႉ တွၼ်ႈတႃႇတေၵူတ်ႇၶျႅၵ်ႉပၼ်လူတ်ႉၵႃးပီႈၼွင်ႉၶဝ်လူၺ်ႈ ၾရီးၾရီး ဢွင်ႈတီႈတီႈပိူၼ်ႈၵူတ်ႇၸတ်းၼၼ်ႉၼႆၶႃႈ။ ၸူဝ်ႈၵၢၼ်ၼႂ်းၶၢဝ်းလိူၼ် 5 ၼႆႉၼႆၶႃႈၼေႃႈ။ ၼႆႉၵေႃႈ ၶဝ်ၵေႃႈၶျႅၵ်ႉၵၼ်တူၺ်းလႆႈၼႆၶႃႈ။ တေႃႇပေႃးထိုင်ဝၼ်းထီႉ 15 လိူၼ်ထူၼ်ႈ 4 2026 ၼႆႉၼႆၶႃႈၼေႃႈ။ ၽၢႆႇၵၢၼ်တေႃႉသူင်ႇတၢင်းလီၼႆႉၵေႃႈ မၼ်းတေမီးလၢႆလၢႆဢွင်ႈတီႈ ပိူၼ်ႈတေမီးပၢႆႉမၼ်းဝႆႉပၼ်ပီႈၼွင်ႉၶဝ်ယူႇၼႆၼၼ်ႉၶႃႈ။ ဢေႃႈ ၵႂႃႇလႆႈႁႂ်ႈလွတ်ႈၽေးၶဵၼ်ၼႆၶႃႈ။ ယူႇလီၵိၼ်ဝၢၼ် မၢၵ်ႈမီးငိုၼ်းၶမ်းၵၼ် ၵူႈၵေႃႉၵူႈၵူၼ်း။ ၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ ၸင်ႇၶိုၼ်းထူပ်းၵၼ်ထႅင်ႈၶႃႈ။ မွၼ်းမွၼ်းၶႃႈ မႂ်ႇသုင်ၶႃႈ။ ဢၼ်ႁၢင်ႈလီမိူဝ်ႈဝႃးၼၼ်ႉ လႅပ်ႈပဵၼ်လၢႆပဵၼ်ၽၼ်းႁၢင်ႈၸႃႉယဝ်ႉ ၽၼ်းႁၵ်ႉႁဝ်း။ သီၸိုၼ်ႈၶၢဝ်ဢၼ်မီးမႃး 11 นาฬิกากับธาราวุฒิ วิชัยดิษฐครับ รัฐม